မႃးတူၺ်းထႅင်ႈၶလိပ်ႉၶႃႈၼႃႈ။ ဢဝ်ၵႅဝ်ႈမုင်းၵွၼ်းမႃး ဢမ်ႇၼၼ်ၵေႃႈ မၢၵ်ႇႁွၼ်ၼၵႃးမႃးၶူဝ်ႈ ႁဵတ်းပိူဝ်ႈ ၶူဝ်ႈၵႂႃႇၶူဝ်ႈမႃး ဢဝ်တၵ်းၼမ်ႉမၼ်းသွၼ်းသႂ်ႇ သွၼ်းသႂ်ႇၶႃႈၼႃႈ။ ႁူဝ်ၶႆႈယိၼ်းၶႃႈၼႃႈ တူၺ်းၸိူင်ႉၼႆၶႃႈၼႃႈ။ ၵေႃႈၶႂ်ႈၶဵတ်ႇ ၶႂ်ႈၶဵတ်ႇ ယဝ်ႉၵေႃႈ မႃးသႂ်ႇပႅင်ႈ ဢဝ်မႃးၼုၵ်ႈပႅင်ႈထႅင်ႈၵမ်း ၽႅတ်ႇ ၽႅတ်ႇ ၶူၼ်ႈ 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 တဝ် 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 ၼုၵ်ႈ ၼုၵ်ႈ ၽႅတ်ႇသႂ်ႇ ၽႅတ်ႇသႂ်ႇ ဢဝ်မႃးသုၵ်ႈၼမ်ႉ ဢဝ်မႃးသုၵ်ႈၼမ်ႉ ယဝ်ႉၵေႃႈ ထိူဝ် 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 ပဵၼ်သီၶွင်ႇၶႃႈၼႃႈ တၢင်းၼႂ်းၼေႃႈ။ ထိူဝ် ထိူဝ် ယဝ်ႉ မၼ်းတေႁဵတ်းႁိုဝ်ထႅင်ႈၶႃႈ တူၺ်းလၢႆးမၼ်းၶႃႈၼေႃႈ မၼ်းတေႁဵတ်းႁိုဝ် မၼ်းမေႃၼႃႇၼႃႇ ပိူဝ်ႈႁဵတ်းႁိုဝ်မၼ်းယၢပ်ႇၼႆႉၼႃႇ တႄႇဝႃႈ ႁဝ်းဢမ်ႇႁူႉတၼ်းၼေႃႈၶႃႈ မၼ်းတေႁဵတ်းႁိုဝ်လၢႆလၢႆၶႃႈၼႃႇ။ ယဝ်ႉၵေႃႈ သႂ်ႇၼႂ်းၼမ်ႉ ယဝ်ႉၵေႃႈ မႃးဢဝ်ဢၼ်ၼၼ်ႉ ၼိုတ်ႈ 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 ႁႂ်ႈမၼ်းလႅဝ်ၶႃႈၼႃႇ။ ယဝ်ႉၵေႃႈ မႃးၵွင်ထႅင်ႈၵမ်းၼိုင်ႈ မႃးသႂ်ႇၼႂ်းၼၼ်ႉၵွင် ဢေႃႈ သႂ်ႇၼႂ်းၽၢႆႇၼူတ်ႈတီႈယဝ်ႉ ၼွၼ်း ၼွၼ်း ၼိုတ်ႈ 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 ႁဵတ်း ႁဵတ်းမႃး ႁဵတ်း ႁဵတ်းမႃး တၼ်းၼိုင်ႈၵွင်ၼေႃႈ။ ဢၼ်လူဝ်း လၢႆး ၼၼ်ႉၼႃႇၶႃႈ ဢၼ်ၼႆႉ ႁဵတ်းႁႂ်ႈမၼ်းယၢပ်ႇ ၶဝ်မႃး ဢဝ်မႃးၼုၵ်ႈသႂ်ႇပႅင်ႈထႅင်ႈၵမ်း သီသၼ်လႆႈၶႅမ်ႉယူႇၶႃႈၼႃႈ။ ၶွင်သွင်ႁွင်ႈဝႆႉၼေႃႈ။ ၵေႃႈမႆႈတေသႂ်ႇယၢင်ႇၵေႃႈမူႇၶႃႈၼႃႈ။ သႂ်ႇၸရိယႃႇတၢင်းၼႂ်းၶႃႈၼႃႈ မၼ်းတေၶူဝ်ၵႂႃႇယဝ်ႉၼႃႈ။ ႁဵတ်းတူဝ်လူင်းတူဝ်လူင်း မိူၼ်ၶီႈၼူၵ်ႉဝႆႉၶႃႈၼႃႈ။ မိူၼ်မၢၵ်ႇၵၢင်ႇၵွၼ်ႇဝႃႈၼႆ။ ႁဵတ်းတူဝ်လူင်းတူဝ်လူင်းဝႆႉ။ ႁဵတ်းၼၼ်ၶႃႈၼႃႈ။ ယဝ်ႉၵေႃႈတေမီးမဵတ်ႉ မိူၼ်ၸိူင်ႉမဵတ်ႉငၢၼ်းဝႃႈၼႃႈၶႃႈၼႃႈ။ တၢင်းလႂ်ႁွင်ႉမၢၵ်ႇဢီႈသင်ၽွင်ႈၶႃႈ မၢၵ်ႇႁွၼ်ၼၵႃးၶႃႈၼေႃႈ တၢင်းႁဝ်းတႄႉ တၢင်းပၢင်လူင်တႄႉၶႃႈၼႃႈ။ ပေႃးတၢင်းမိူင်းထႆးတႄႉ ပိူၼ်ႈႁွင်ႉ ၵႅဝ်ႈမင်းၵွၼ်းၼႆၶႃႈၼေႃႈ။ ယဝ်ႉၵေႃႈ ၶုၺ်ႇမၢၵ်ႇၽၢဝ်ႉ ၶုၺ်ႇမၢၵ်ႇဢုၼ်ႇၶႃႈယဝ်ႉၼႃႈ။ ယဝ်ႉၵေႃႈ သႂ်ႇယၢင်ႇဝႂ်တိူဝ်းၶႃႈယဝ်ႉၼေႃႈ။ ယဝ်ႉၵေႃႈ ယၢင်ႇဢိင်ႁွတ်ႈ ၼႆႉၵေႃႈ ၸရိယႃႇ ယၢင်ႇဢိင် မူႇၶႃႈၼႃႈ ၶႃႈမူႇၸၵ်းၶႃႈၼေႃႈ သႂ်ႇၸေးၼႆႉၶႃႈၼႃႈ။ ဢၼ်ၼၼ်ႉၵေႃႈ ၼမ်ႉယၢင်ႇၵေႃႈ မူႇ ၼမ်ႉထမ်ႇမတႃႇယူႇ။ သႂ်ႇသီမၼ်းၶႃႈၼႃႈ ယဝ်ႉၵေႃႈ ၼမ်ႉၶႅင် ၼမ်ႉၵၢမ် သႂ်ႇယဝ်ႉၵေႃႈ ၼုၵ်ႉ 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 ဢဝ်မၼ်းတေႁဵတ်းပဵၼ်ၶွင်ဝၢၼ်ၶႃႈယူႇၼေႃႈ။ ၼၼ်ႉၵေႃႈ ၼႃႈတေပဵၼ်ၼူမ်းၶႃႈၼေႃႈ။ သႂ်ႇၸေး သႂ်ႇၸေးၼႆႉ ယဝ်ႉၵေႃႈ မႃးသႂ်ႇၼႂ်းဝၢၼ်ႇလူင် ဝၢၼ်ႇမၼ်းလဵၵ်ႉပႅတ်ႈတိၼ်ၼေႃႈ။ ယဝ်ႉၵေႃႈ ဢဝ်မၢၵ်ႇမႆႉ ၵႅမ် ၵႅမ်ၶွင်ႇ ယၢင်ႇဢိင်ၵႂႃႇမူတ်းၼႃႈၶႃႈၼႃႈ။ သႂ်ႇၸေး သႂ်ႇၸွတ်ႇၼေႃႈ မၢၵ်ႇမႆႉၵူႈမဵဝ်းမဵဝ်းၶႃႈၼႃႈ သလေႃးၼေႃႈ။ ၶႂ်ႈမိူၼ်ႁိုဝ်ၶႃႈ မိူၼ်လူတ်ႉၶျွင်ႉၼေႃႈ။ ယဝ်ႉၵေႃႈသႂ်ႇ ယၢင်ႇဢိင်ၶႃႈ မိူဝ်ႈၼူမ်းသူတ်းဢႃႈ ၵတိဢႃႈၵေႃႈ မူႇၶႃႈၼႃႈ ၼူမ်းၶူၼ်ႉဢႃႈၵေႃႈ မူႇၼေႃႈ။ ၼႆႉပဵၼ်ၶဝ်ႈ ပဵၼ်ဢီႈသင်ၶႃႈ မူႇၼႃႈ ပဵၼ်ၶဝ်ႈ ပဵၼ်ဢီႈသင်ၼႃႈ ၶဝ်ႈၼဵဝ်ၶႃႈယဝ်ႉ။ ယဝ်ႉၵေႃႈသႂ်ႇ ယၢင်ႇဢိင်ၵေႃႈ မူႇၶႃႈ။ ၼၼ်ႉၶႃႈ မိူၼ်ၽႃႈလူင်တႃမိူင်းႁဝ်းဝႆႉၼေႃႈ။ ဝၢဝ်း သႂ်ႇၸေးသႂ်ႇၸွတ်ႇၶႃႈၼႃႈ။ ဢၼ်ၼၼ်ႉပဵၼ်ၵွၼ်ႈ ပဵၼ်ၵွၼ်ႈတီႈမၼ်းၵႂႃႇတူမ်ႈၵၼ်ၵေႃႈမႃး တီႈမၢၵ်ႇႁွၼ်ၼၵႃးၼႃႈၶႃႈၼႃႈ မၼ်းၼုၵ်ႉသလေႃး ၶုၺ်ႇမၢၵ်ႇဢုၼ်ႇ ယဝ်ႉၵေႃႈ ၶဝ်ႈ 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 ယဝ်ႉၵေႃႈဢဝ်မႃးၵပ်း တူၺ်းလႆႈသီသၼ်ဢႅပ်ႇဝၢၼ်ယူႇၶႃႈၼႃႈ။ တႄႇဝူၼ်ႉဝႃႈမၼ်းတေႁဵတ်းၸိူင်ႉၼႆႁဵတ်းၶႃႈၼႃႈ ၶႃႈယူႇတေႁဵတ်းၶွင်ၵိၼ် ၽၵ်းပဵၼ်ဢီႈသင်ၸိူဝ်းၼၼ်ႉၵူၺ်း။ ၵေႃႈတူၺ်းၵႂႃႇတူၺ်းမႃးၵေႃႈ ဢႅပ်ႇဝၢၼ်ယူႇၶႃႈၼႃႈ ၶိုၵ်ႉၶႅမ်ႉယူႇၶႃႈၼေႃႈ။ ပေႃးတႆးၵေႃႉၵေႃႉလႂ်သူၼ်ၸႂ်ၶႂ်ႈႁဵတ်းၸိူင်ႉၼႆၵေႃႈ ၸၢမ်းတူၺ်းၶလိပ်ႉၼႆႉၵေႃႈ ႁဵတ်းၸိူင်ႉၼႆၶႃႈၼႃႈ။ ၵေႃႈမႃးပၼ်ဢဵၼ်ပၼ်ႁႅင်းၵၼ်လႆႈၼႆၶႃႈၼေႃႈ။ ၵေႃႈၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ပႃး သင်ဝႃႈၵဵဝ်ႇၶလိပ်ႉၸိူင်ႉၼႆၼႆၶႃႈၼႃႈ။ မႂ်ႇသုင်ၶႃႈ။